မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 19 11 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်ၽွမ်ႉႁူမ်ႈတႆးႁဝ်းၶႃႈလႄႈသင် ၵၢၼ်ၽွမ်ႉႁူမ်ႈၸၢဝ်းၶိူဝ်းလႄႈသင် ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးဢဝ်ၶၢဝ်ႇၽတ်းႁွၼ်ႉၼႄ ပီႈၼွင်ႉႁဝ်းၶဝ်ၵႂႃႇ လွင်ႈတၢင်းဢၼ် မိူင်းတႆးပွတ်းႁွင်ႇႁဝ်းၶႃႈ တေႃႇထိုင်မိူင်းတႆးပွတ်းၸၢၼ်းၼႆႉ ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မၼ်းယွၵ်ႇယွႆႈၵွႆၽီၵႂႃႇယဝ်ႉၼႆ ပေႃးႁဝ်းၶႃႈမႃးပိုင်ႈဢိင်တူၺ်း ၽူႈယႂ်ႇၵူၼ်းလူင်ႁဝ်းၶႃႈၼႆ ၽူႈယႂ်ႇၵူၼ်းလူင်ဢၼ်ဝႃႈၼႆႉ ပေႃးတေႁဵတ်းၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်းတႄႉတႄႉၼႆ မၼ်းၵေႃႈဢမ်ႇယၢပ်ႇၶႃႈၼႃႇ ပေႃးႁူႉၵၢၼ်ပၵ်းပိူင်သီးၵၢၼ်းမၼ်းၼႃႇၼေႃႈ။ ၵူၺ်းၵႃႈ ၼႂ်းၼႃႈတီႈပွတ်းႁွင်ႇၼႆႉ ႁဝ်းသမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းဢၼ်ယူႇၼႂ်းပွတ်းႁွင်ႇၼႆႉ ပိူၼ်ႈဝၢင်းၽႅၼ်ဝႆႉ ပဵၼ်ၸိူင်ႉၼင်ႇၶႄႇၶဝ်ၼႆႉ ပိူၼ်ႈဝၢင်းၽႅၼ်ဝႆႉမူတ်းဢႃႈ။ လွၵ်းလၢႆးပၢႆးမၢၵ်ႈမီးၼၼ်ႉ ပိူၼ်ႈတိုၼ်းတေဢမ်ႇပၼ်တႆးႁဝ်းၼႆ ပိူၼ်ႈဝၢင်းၽႅၼ်ဝႆႉၸိူင်ႉၼႆ။ ၵူၺ်းၵႃႈ ဢၼ်တီႈပိူၼ်ႈဝၢင်းၽႅၼ်ဝႆႉ ၶႄႇဝၢင်းၽႅၼ်ဝႆႉဝႃႈ တေဢမ်ႇပၼ်တႆးၵဵပ်းၵိၼ်ၶွၼ်ႇ ဢၼ်တေႃႇၼမ်ႉမၼ်းၶႄႇ ဢၼ်လုၵ်ႉတီႈမိူင်းမၢၼ်ႈ လတ်းၽၢၼ်ႇၼႂ်းမိူင်းတႆးၼၼ်ႉ တေဢမ်ႇပၼ်သိုၵ်းတႆးႁဝ်းသေၸုမ်းၵဵပ်းၵိၼ် ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ဝၢင်းၽႅၼ်မႃးႁိုင်ယဝ်ႉ။ ၵူၺ်းၵႃႈဝႃႈ ဢၼ်တီႈၶဝ်ဝၢင်းၽႅၼ်ၼႆႉ ၶႄႇၶဝ်ဝၢင်းၽႅၼ် တႃႇတေၸႂ်ႉဝႃႉၼၼ်ႉၶႃႈၼႃႇၼေႃႈ၊ တႃႇတေၸႂ်ႉဝႃႉၼႆႉ ၵႂႃႇႁူၺ်းဢဝ်ၸုမ်း SSPP ၼႆႉ ႁႂ်ႈႁဵတ်းၸွမ်းၼင်ႇၶေႃႈၸီႉသင်ႇသူႁႂ်ႈလႆႈ၊ ယဝ်ႉၵေႃႈ လူဝ်ႇလႆႈဢဝ်ဢမိင်ႉ ယူႇၼိူဝ်တပ်ႉသိုၵ်း SSPP ႁႂ်ႈလႆႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ မိူင်းၶႄႇၶဝ်ၽၢင်ႉ ပၼ်ဢႃႇၼႃႇဝႆႉၼိူဝ်သိုၵ်းဝႃႉ၊ သိုၵ်းဝႃႉၵေႃႈ ၵႃႈလႆႈႁဵတ်းၸွမ်းၼင်ႇၶေႃႈၸီႉသင်ႇ။ ၵူၺ်းၵႃႈ ၶေႃႈၸီႉသင်ႇဢၼ်ၼႆႉ မိူဝ်ႈဢွၼ်တၢင်းတႄႉ ပိူၼ်ႈၸႂ်ႉလွၵ်းလၢႆးဢူၼ်ႈဢွၼ်ႇသေ လၢတ်ႈတေႃႇ SSPP ဢေႃႈၶႃႈၼႃႇ။ လင်သေပိူၼ်ႈ SSPP ဢဝ်သုမ်းငဝ်ႈသိုၵ်းလူင်ၵႂႃႇယဝ်ႉ ၵမ်းၼႆႉ ဢၼ်ပိူၼ်ႈဢဝ်ငဝ်ႈသိုၵ်းပိူၼ်ႈမႃးပၵ်းသႂ်ႇၼၼ်ႉၼႆႉ ဢမ်ႇၸႂ်ႈပိူၼ်ႈၸႂ်ႉလီလီဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈပဵၼ်ဢမိင်ႉယဝ်ႉ။ ပေႃးပဵၼ်ဢမိင်ႉၼႆ မႂ်းႁဵတ်းၸွမ်းႁႃႉ ဢမ်ႇႁဵတ်းၸွမ်းၼႆ ဢၼ်ၼႆႉပိူၼ်ႈထၢမ်သွင်ၵမ်းၵူၺ်းၶႃႈ။ မႂ်းတေႁဵတ်းႁႃႉ ဢမ်ႇႁဵတ်း ပိူၼ်ႈတေထၢမ်သွင်ၵမ်းၼႆၵူၺ်းၼႃႇ။ ပိူၼ်ႈတေထၢမ်သွင်ၵမ်းၼႆၵူၺ်း။ ၵမ်းၼႆႉ ပေႃးပိူၼ်ႈထၢမ်သွင်ၵမ်းၼႆ မၼ်းတေႁိုဝ်လႃႇၼႆ ပေႃးဝႃႈဢမ်ႇႁဵတ်းၵေႃႈ ႁူႉတေတၢႆၶႃႈ။ ပေႃးဝႃႈႁဵတ်းၵေႃႈ သမ်ႉတေလႆႈပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႄႈ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ဢၼ်ၼႆႉၵူၺ်း သွင်ၶေႃႈၼႆႉၵူၺ်း ဢၼ်ပိူၼ်ႈလူဝ်ႇ။ ၵွပ်ႈသင်လႄႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတေႁႂ်ႈႁဝ်းၵွႆႁႃႉ ပိူၼ်ႈတေဢမ်ႇႁႂ်ႈႁဝ်းၵွႆႁႃႉၼႆ ၸၢမ်းပႂ်ႉတူၺ်းၶႃႈ။ ပႂ်ႉတူၺ်းဢၼ်ဝႃႈၼႆႉ ႁဝ်းတေပႂ်ႉတူၺ်း ႁႂ်ႈတပ်ႉသိုၵ်းႁဝ်းၶႃႈ ဢၼ်ပႅၵ်ႇၵွင်ႈႁေ လၢတ်ႈဢွၵ်ႇမႃးဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇၵႅတ်ႇၶႄပၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးႁဝ်းၶိုၼ်းမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ်ၼႆႉ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ သုမ်းလီသုမ်းငၢမ်းၼႃႇၶႃႈ။ မိူဝ်ႈၵူႈပွၵ်ႈၼႆႉ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ တႃႇတေၶဝ်ႈမႃးယူႇၼႂ်းမိူင်းထႆးၼႆႉ ဢမ်ႇမီးၶႃႈၼႃႇ။ ၵမ်ႈဢေႇၶႃႈ။ ဢၼ်ၵူၼ်းတီႈတေၶဝ်ႈမႃးမိူင်းထႆးႁေ မႃးႁႃႁဵတ်းၵၢၼ်ၼႂ်းမိူင်းထႆးၼႆႉ မိူဝ်ႈၵူႈပွၵ်ႈၶႃႈၼႃႇ သီႇပေႃႉၼႆႉၵေႃႈ ၵမ်ႈဢေႇ၊ ၵျွၵ်ႉမႄးၵေႃႈ ၵမ်ႈဢေႇၶႃႈၼႃႇ။ ၵမ်ႈဢေႇၵူၺ်း။ မိူၼ်ၸိူင်ႉၼင်ႇ ၼမ်ႉပွင်ႈဝႃႈ ၶိုၼ်ႈမိူဝ်းၵႂႃႇတၢင်းဢီႈသင်ၼႃႇ လႃႈသဵဝ်ႈ ၶၢဝ်းၵေႃႈမႃးႁိုင်ၼႃႇ ၶၢဝ်းၵေႃႈတေလိုမ်းမူတ်းယဝ်ႉၶႃႈ ၸိူင်ႉၼၼ်ၵွၼ်ႇၼႃႇ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉ ပွတ်းၼၼ်ႉၼႆႉ ၵမ်ႈပႃႈၼမ် တႆးႁဝ်းၶႃႈၼႆႉ ပႅတ်ႈႁိူၼ်းပႅတ်ႈယေးသေမႃးၶႃႈ၊ ပႅတ်ႈႁိူၼ်းပႅတ်ႈယေးသေမႃးၶႃႈ။ မိူၼ်ၸိူင်ႉၼင်ႇ ၼႂ်းၼမ်ႉပွင်ႈၼႆႉၼႆ မႃးၼမ်သေပိူၼ်ႈၶႃႈ မိူဝ်ႈလဵဝ်ၼႆႉၼႃႇ၊ မႃးၼမ်သေပိူၼ်ႈ။ ႁဵတ်းသင်လႄႈ မႃးၼမ်သေပိူၼ်ႈလႃႇၼႆ ၼႂ်းၼမ်ႉပွင်ႈၼႆႉ ဢမ်ႇမီးသိုၵ်းၶူဝ်းၶဵဝ်ၶႃႈႁႃႉၼႆ မီးဢေႃႈ။ ၵူၺ်းၵႃႈ ဢမ်ႇလႆႈသႂ်ႇသိူဝ်ႈသိုၵ်းၶူဝ်းၶဵဝ်ၶႃႈ၊ သႂ်ႇသိူဝ်ႈၶူဝ်းၵူၼ်းႁိူၼ်းသေ ယူႇဝႆႉ။ ၵူၺ်းၵႃႈ ဢမိင်ႉတႄႉ တိုၵ်ႉလႆႈသႂ်ႇ ဢမိင်ႉၶူဝ်းၶဵဝ်ယူႇ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၵျေႃးလွၵ်ႇၼင်ႁူဝ်ႁဝ်းၶႃႈ ပီႈၼွင်ႉမႃး ပီယၢဝ်းၶၢဝ်းႁိုင်ယဝ်ႉ ဢမ်ႇပႆႇပွင်ႇၸႂ်ၶႃႈတေႃႈ ဝႃႈလႃႈၵေႃႈ တေႁႂ်ႈလွၵ်ႇပၢၵ်ႇၵွၵ်းမၼ်းၸွင်ႇဢေႃႈ ၸွင်ႇတေပွင်ႇၸႂ်ၶႃႈႁႃႉ ပီႈၼွင်ႉတႆး ၽူႈႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၶဝ်။ မိူဝ်ႈလဵဝ်ၼႆႉ ပိူၼ်ႈလွၵ်ႇၼင်မၼ်းမူတ်းယဝ်ႉၶႃႈ ႁူဝ်ႁဝ်းၼၼ်ႉၼႃႇ။ ၵူၺ်းၵႃႈ တေႁႂ်ႈၵွၵ်းတီႈလႂ်ထႅင်ႈၶႃႈ ၼိူဝ်ႁူဝ်ႁဝ်းၶႃႈၼၼ်ႉ။ ပေႃးႁဝ်းၶႃႈဝႃႈၸိူင်ႉၼႆၵေႃႈ သမ်ႉတေဝႃႈ မႂ်းၼႆႉ မေႃသႄႉပိူၼ်ႈၵူၺ်း၊ လွင်ႈတႄႉမႂ်းဢမ်ႇႁူႉၼႆ။ ၶႃႈႁဝ်းဢမ်ႇႁူႉတႄႉၶႃႈဢေႃႈ။ ၵူၺ်းၵႃႈ ၽူႈလူင်ႉလႅၼ်ႁဝ်းၶဝ်ႁူႉၶႃႈ။ မိူၼ်ၸိူင်ႉၼင်ႇ ၶႃႈၸၢႆးဝၼ်းၼႆႉ ယူႇတီႈၵဝ်ႇတီႈလဵဝ်သေ ပႆၼင်ႈလၢတ်ႈယူႇၼႆႉၼႆ တေၵႂႃႇႁူႉသင်ၶႃႈလႃႇ။ ပေႃးဢမ်ႇမီးၽူႈႁတ်းႁၢၼ် လႄႈ ၽူႈႁၵ်ႉၸိူဝ်ႉၸၢတ်ႈ လႄႈ ၽူႈထတ်းသၢင် ဢၼ်ၵတ်ႉၶႅၼ်ႇ လူင်ႉလႅၼ်ႇ ပၢႆးသိုၵ်း ပၢႆးတိုၵ်း လႄႈ ၵၢၼ်မိူင်းၼႆႉ ၵဝ်ၶႃႈတေႁိုဝ်ၸၢင်ႈလၢတ်ႈၶႃႈလႃႇ။ ပေႃးဝႃႈၸိူင်ႉၼၼ်ၼႆ ၵမ်းၼႆႉ ၵဝ်ၶႃႈၼႆႉ ပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ၵဝ်ၶႃႈသုမ်းၸၢတ်ႈပၢၼ်ၵဝ်ၶႃႈမႃးၼႆႉ တႄႇဢဝ်မိူဝ်ႈၵဝ်ၶႃႈၵိူတ်ႇ တေႃႇထိုင်ဢသၢၵ်ႈ 40 ၼႆႉ 40 ပီပၢႆမႃးၼႆႉ ဢၼ်ၵဝ်ၶႃႈၶတ်းၸႂ်လႆႈၼႆႉ ၼႂ်းၶၢဝ်းတၢင်း 3 ပီ 4 ပီၼႆႉၵေႃႈ ဢၼ်ဢွၵ်ႇမႃးလၢတ်ႈၶၢဝ်ႇလႄႈ ပီႈၼွင်ႉၵူၼ်းမိူင်းၶဝ် လႆႈထွမ်ႇလႆႈငိၼ်းၶၢဝ်ႇငၢဝ်း ၼႂ်းမိူင်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်မႃးၼၼ်ႉၼႃႇ။ ၵမ်းၼႆႉ ထႅင်ႈ 40 ပီ ဢၼ်ပူၼ်ႉမႃးၸိူဝ်းၼၼ်ႉ ၵဝ်ၶႃႈပဵၼ်ဢၼ်သုမ်းၶၢဝ်းယၢမ်းတိုၵ်း သုမ်းၶၢဝ်းယၢမ်း သုမ်းၸၢတ်ႈပၢၼ် မိူဝ်ႈၵူႈပွၵ်ႈ ပေႃႈၵဝ်ၶႃႈတိုၵ်ႉယူႇတႄႉ လၢတ်ႈဝႃႈ ၶွင်လၢတ်ႈသိုဝ်ႈသိုဝ်ႈၵေႃႈ ၵူၼ်းထဝ်ႈမိူဝ်ႈၵူႈပွၵ်ႈ ႁႂ်ႈၶဝ်ၵိၼ်ယႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေႁဵတ်းၼႆႉ ႁဝ်းၶႃႈတေႁဵတ်းၼႆႉ ၵူၼ်းထဝ်ႈႁဝ်းၶႃႈ မိူဝ်ႈၵူႈပွၵ်ႈၼႆႉ တေလၢတ်ႈဝႃႈ မၼ်းဢမ်ႇယဝ်ႉၵွပ်ႈပိူဝ်ႈႁဝ်းၸၢႆးဢိူဝ်ႈ ႁဵတ်းသင်ၵေႃႈ လီလႆႈဝူၼ်ႉဢိူဝ်ႈၼႆ။ ဢၼ်ၼႆႉတႃႇသေႇၶႃႈ ၵူၼ်းထဝ်ႈမိူဝ်ႈၵူႈပွၵ်ႈၼႆႉ မၼ်းဢမ်ႇယဝ်ႉၵွပ်ႈပိူဝ်ႈႁဝ်းၼႆၶႃႈ။ ၵမ်းၼႆႉ ပေႃးမၼ်းဢမ်ႇယဝ်ႉၵွပ်ႈပိူဝ်ႈႁဝ်းၼႆ ၵမ်းၼႆႉ ႁဝ်းသမ်ႉဢမ်ႇႁဵတ်းသင် ႁဝ်းသမ်ႉဢမ်ႇၸွႆႈထႅမ်သင် ႁဝ်းသမ်ႉဢမ်ႇလၢတ်ႈသင် ႁဝ်းသမ်ႉဢမ်ႇပွင်ႇႁႂ်ႈၵူၼ်းမိူင်းႁဝ်းၶႃႈလႄႈ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ပွင်ႇၸႂ်လႄႈ တေႁဵတ်းၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈတႆးႁဝ်းၶႃႈၼႆႉ မၼ်းၵၢၼ်ႁဵၼ်းႁူႉမၼ်းတူၵ်းတႅမ်ႇ။ ၵွပ်ႈပိူဝ်ႈသင် ႁဝ်းၵႂႃႇႁဵၼ်းႁူႉလိၵ်ႈပိူၼ်ႈ ႁဝ်းၵႂႃႇသွၼ်လိၵ်ႈပိူၼ်ႈ ႁဝ်းၵႂႃႇႁူႉၸိူဝ်ႉၶိူဝ်း ငိူၼ်ႈႁိူဝ်ႇၸိူဝ်ႉၶိူဝ်းပိူၼ်ႈၵူၺ်း ငိူၼ်ႈႁိူဝ်ႇၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၶႃႈလူး ၸွင်ႇႁဝ်းသမ်ႉတေႁူႉၶႃႈၼႆ။ လိၵ်ႈလၢႆးပၢႆးပေႇႁဝ်းၶႃႈၼၼ်ႉ ဢၼ်ႁၵ်ႉသႃပႅင်းသိမ်းဝႆႉလိၵ်ႈတႆးႁဝ်းၶႃႈၵေႃႈ တေပဵၼ်ၵျွင်းမုၼ်ၸဝ်ႈဝႆႉ ဢမ်ႇၸႂ်ႈၶႃႈ။ ၵမ်းၼႆႉ လိူဝ်သေၵျွင်းမုၼ်ၸဝ်ႈ ဢၼ်ပဵၼ်ၵျွင်းသႃႇၵေႃႈ ပိူၼ်ႈသမ်ႉသွၼ်လိၵ်ႈၶၢဝ်းႁႅင်ႈ ၶၢဝ်းမႂ်ႇဢွၼ်ႇ ၶၢဝ်းတၢင်း 3 လိူၼ်ၼႆႉ ႁဝ်းၶႃႈတေတၼ်းႁူႉတၼ်းႁၼ်ယူႇၶႃႈ။ ဢၼ်တေဢွင်ႇပွႆႉလိၵ်ႈလၢႆးပၢႆးပေႇတႆးႁဝ်းႁေ တေဢဝ်လိၵ်ႈပိူၼ်ႈမႃးၸွမ်းၸိမ်ၸွမ်းၼၼ်ႉ တေပဵၼ်ၵႂႃႇလႆႈယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းမႃးထတ်းတူၺ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ သီႇပေႃႉ ၵျွၵ်ႉမႄး လူင်းၵႂႃႇၼွင်ၶဵဝ် ၵႂႃႇတၢင်းမူႇၸေႊ ၼမ်ႉၶမ်းၼႆႉ ၵမ်ႈပႃႈၼမ် တေလုၵ်ႈဢွၼ်ႇတႆးႁဝ်းၶႃႈၼႆႉ တေလၢတ်ႈၵႂၢမ်းမၢၼ်ႈလၢႆလၢႆၶႃႈ။ တေလၢတ်ႈၵႂၢမ်းမၢၼ်ႈလၢႆလၢႆ။ ၵမ်းၼႆႉ ပေႃးလၢတ်ႈၵႂၢမ်းမၢၼ်ႈလၢႆလၢႆ ၵမ်းၼႆႉ ဢၼ်တီႈပေႃႈမႄႈမၼ်းၵေႃႈ ၵႃႈလႆႈလၢတ်ႈၵႂၢမ်းမၢၼ်ႈတေႃႇမၼ်းၼႃႇ။ ပေႃးဝႃႈမၼ်းၽိတ်းတီႈလႂ်လႃႇၼႆ မၼ်းၽိတ်းတီႈႁဝ်းၶႃႈဢမ်ႇသွၼ်ၼေႃႈ။ ဢၼ်ၼႆႉ ပႃးၵဝ်ၶႃႈၵေႃႉၼိုင်ႈၶႃႈ ၵဝ်ၶႃႈဢမ်ႇလႆႈဝႃႈ ၵဝ်ၶႃႈဢမ်ႇလႆႈသႄႉၼႄးပိူၼ်ႈ။ ၵွပ်ႈပိူဝ်ႈဝႃႈ ႁဝ်းႁၼ်ၸိူဝ်ႉၶိူဝ်းပိူၼ်ႈပဵၼ်ယႂ်ႇ ႁဝ်းထၢင်ႇလဵၵ်ႉၸိူဝ်ႉၶိူဝ်းႁဝ်းတႄႉၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈႁဝ်းယူႇၵႄႈၽႂ်ၵေႃႈ ႁဝ်းၶႂ်ႈလၢတ်ႈၵႂၢမ်းမၼ်းၵႂႃႇၸိူင်ႉၼၼ်။ တႆးႁဝ်းၶႃႈၼႆႉ ၵမ်ႈပႃႈၼမ်ၶႃႈၼႃႇ ဢမ်ႇဝႃႈမႃးတႄႇမိူဝ်ႈဢသၢၵ်ႈလဵၵ်ႉ ဢမ်ႇဝႃႈမႃးတႄႇ မႃးဢသၢၵ်ႈယႂ်ႇပေႃးထဝ်ႈၼႆႉ ပေႃးႁဝ်းမႃးယူႇၵႄႈပိူၼ်ႈယဝ်ႉၼႆ ၵႂၢမ်းပိူၼ်ႈၵေႃႈတေမႃးၸွမ်းၸိမ်ႁဝ်းဢႃႈ။ ၵႂၢမ်းပိူၼ်ႈတေမႃးၸွမ်းၸိမ်ႁဝ်းၵမ်းၼႆႉ ဢၼ်တီႈၵူၼ်းဢၼ်မေႃႁဵတ်းၵၢၼ်ၸိူဝ်ႉၸၢတ်ႈၵေႃႈ တေလၢတ်ႈၵႂၢမ်းၽႃၵႂၢမ်းပိူၼ်ႈၵႂႃႇ။ မိူၼ်ၸိူင်ႉၼင်ႇႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႂ်းမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ ပႃႇတီႇၵၢၼ်မိူင်းႁဝ်းၶႃႈ ၼႂ်းပီၼႆႉ မီးပႃႇတီႇလဵဝ်ၵူၺ်း ပႃႇတီႇသိူဝ်ၽိူၵ်ႇ။ ၵမ်းၼႆႉ ၼႂ်းပႃႇတီႇသိူဝ်ၽိူၵ်ႇၼႆႉ ၵမ်ႈပႃႈၼမ် ဢမ်ႇလၢတ်ႈၵႂၢမ်းတႆးၶႃႈ။ ႁဝ်းၶႃႈမႃးတူၺ်းၸိူင်ႉၼၼ်။ ၵူၺ်းၵႃႈ ဢၼ်ၶဝ်ဢမ်ႇလၢတ်ႈၵႂၢမ်းတႆးၼၼ်ႉတႄႉ ဢမ်ႇလွင်ႈယႂ်ႇၶႃႈၼႃႇ ဢမ်ႇလွင်ႈယႂ်ႇ။ ၵူၺ်းၵႃႈ ဢၼ်လွင်ႈယႂ်ႇၼၼ်ႉ ၶဝ်လၢတ်ႈၵႂၢမ်းပိူၼ်ႈ ၵူၺ်းၵႃႈ ၸွင်ႇၶဝ်သမ်ႉတေႁဵတ်းပၼ်တႃႇတႆးလႆႈတဵမ်ႁူဝ်ပၢၵ်ႇ။ ဢၼ်တႃႇတေႁဵတ်းလႆႈပၼ်တႃႇတႆးႁဝ်းၶႃႈလႆႈတဵမ်ႁူဝ်ပၢၵ်ႇၼၼ်ႉၼႆႉ သင်ဝႃႈၶဝ်လူမ်ႉၶွမ်ႈပႅတ်ႈလႆႈဢၼ်ၸွမ်သိုၵ်းမိၼ်းဢွင်ႇလၢႆႇၼႆႉ ပေႃးၼႆၸိုင် ဢၼ်ၼၼ်ႉတႄႉ လႆႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မၼ်း တိုၼ်းလႆႈလွင်ႈၽဵင်ႇပဵင်း တိုၼ်းလႆႈလွင်ႈမႅတ်ႉတႃႇ ဢၼ်ၼႆႉၶႃႈ။ ၵမ်းၼႆႉ သင်ဝႃႈလိူၵ်ႈတင်ႈဢွင်ႇပေႉမႃး ၵမ်းၼႆႉ ဢွင်ႇပေႉမႃး ပေႃးၼႆၸိုင် မၢၼ်ႈၼႆႉ မၼ်းတိုၼ်းဢမ်ႇယွမ်းသုမ်းၶႃႈ။ ၵွပ်ႈပိူဝ်ႈသင်ၼႆ မိူၼ်ၸိူင်ႉၼင်ႇ မၢၼ်ႈမိၼ်းဢွင်ႇလၢႆႇ သုမ်းမၢၼ်ႈဢွင်ႇသၢၼ်း ယွပ်းဢွင်ႇသၢၼ်း ၶင်ၶွၵ်ႈဝႆႉ တေႃႇထိုင်ဝၼ်းၼႆႉ ဝၼ်းမိူဝ်ႈၼႆႉ ဝႃႈယိုတ်းဢမ်ႇၼၢတ်ႈ ယိုတ်းဢႃႇၼႃႇ လႄႈ တၢင်တၢင်းၽိတ်းသေ ဢမ်ႇပၼ် ဢမ်ႇပွႆႇဢွၵ်ႇမႃး ဢဝ်တၢင်းၽိတ်း။ ဢၼ်ၼႆႉၵေႃႈ ၶႃႈပဵၼ်ဢၼ်မႆႈၸႂ် တွၼ်ႈတႃႇ လုင်းၸၢႆးဢၢႆႈပဝ်းႁဝ်းၶႃႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ လုင်းၸၢႆးဢၢႆႈပဝ်းႁဝ်းၶႃႈၼႆႉၵေႃႈ သမ်ႉပဵၼ်ၵူၼ်းႁတ်းႁၢၼ် ၵူၼ်းဝႃႈသိုဝ်ႈ လၢတ်ႈသိုဝ်ႈ ႁဵတ်းသိုဝ်ႈ။ ဢၼ်ၼႆႉလႄႈ ပဵၼ်ဢၼ်မႆႈၸႂ်ပုၼ်ႈတႃႇ ၽၵ်းၵၢၼ်မိူင်းတႆးႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈမႆႈၸႂ်တႃႇ ၽၵ်းၵၢၼ်မိူင်းတႆးႁဝ်းၶႃႈ ဢမ်ႇလၢတ်ႈၵႂၢမ်းတႆးၵေႃႈလီ လၢတ်ႈၵႂၢမ်းတႆးၵေႃႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ တပ်ႉသိုၵ်းႁဝ်းၶႃႈ တင်းသွင်ၽၢႆႇသွင်တၢင်း မႃးငူပ်ႉငီႉဢုပ်ႇဢူဝ်းၵၼ် ၸုမ်းသိုၵ်းၸၢဝ်းၶိူဝ်းၼႆႉ ႁဝ်းယႃႇပေလႅၼ်ၵူၼ်းမိူင်းၵႂႃႇၼၼ်ႉၵေႃႈ ပေႃးဝႃႈ ၸုမ်းသိုၵ်းၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈၼႆႉ သင်ဝႃႈႁဝ်းၽွမ်ႉၵၼ်ၶွတ်ႇၽွတ်ႈ မႃးပဵၼ်ၸုမ်းလဵဝ်ၵၼ်ႁေ ၵမ်းၼႆႉ ႁဝ်းတိုၵ်းဢဝ်မၢၼ်ႈၽူႈၶဵၼ်ႁဝ်းၼႆႉ ဢွၵ်ႇမိူင်းတႆးႁဝ်းၶႃႈၵႂႃႇ တင်းမူတ်းတင်းသဵင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶၢင် လွႆ ၵူဝ်းၵၢင်ႉ ဝႃႉ သိုၵ်းတႆး ၼႂ်းသိုၵ်းတႆးၼႆႉ ႁဝ်းမႃးတူၺ်း ဢၼ်ႁဵတ်းၶီႈၶႃႈမၢၼ်ႈ ပဵၼ်ၽႂ်။ ဢၼ်ႁဵတ်းၶီႈၶႃႈမၢၼ်ႈၼႆႉ မၼ်းၸႂ်ႈဝႃႈ မၼ်းၵူဝ်တႆးႁဝ်းၽွမ်ႉၵၼ်ၸႂ်ႈ၊ မၼ်းၶႂ်ႈဢဝ်ၵတ်းယဵၼ်ႁေ ႁဵတ်းပၢႆးမၢၵ်ႈမီး ယဝ်ႉၵေႃႈ ဢမ်ႇၶႂ်ႈႁႂ်ႈၵူၼ်းမိူင်းလႆႈလိူတ်ႇမႆႈ ၼႂ်းၼႃႈတီႈမၼ်းဢုပ်ႉပိူင်ႇ ၸိူင်ႉၼႆဝႆႉ။ လၢႆဝႃႈ ပျီႇသူႉၸိတ်ႉၼႆႉ မၼ်းပဵၼ်ၶီႈၶႃႈမၢၼ်ႈ ဢၼ်ဝႃႈၼၼ်ႉ ပဵၼ်ၶီႈၶႃႈမၢၼ်ႈၵေႃႈပဵၼ်လႆႈ၊ ၵူၺ်းၵႃႈ ႁႄႉၵင်ႈပၼ်ၵူၼ်းမိူင်းၵေႃႈ တေၵတ်ႉၶႅၼ်ႇဢိတ်းၼိုင်ႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းယူႇၵၢင်မိူင်းၶႃႈၼႃႇ။ ဢၼ်ၼႆႉၶဝ် ၵၢၼ်မိူင်းတႆးႁဝ်း ပေႃးႁဝ်းၶႃႈမႃးတူၺ်း ၼႂ်းၵၢၼ်မိူင်းတႆးႁဝ်းၶႃႈၼႆႉ ပေႃးၼႆၸိုင် ၽၵ်ႉၵၢၼ်မိူင်းတႆးႁဝ်းၶႃႈၵေႃႈ မီးၽၵ်ႉလဵဝ်ဢႃႉ ၼႂ်းပၢႆပီ 2025 ၼႂ်းတူၼ်ႈပီ 2026 ၼႆႉ မီးၽၵ်ႉလဵဝ်။ ႁဝ်းမႃးတူၺ်းဝႃႈ ၸွင်ႇတေမီးၽၵ်ႉၵၢၼ်မိူင်းတႆး ၸုမ်းလႂ်ၶဝ်ႈမႃးၶတ်းၶၢင်။ ၸုမ်းပႃႇတီႇႁူဝ်သိူဝ် ၵိုတ်းလိုဝ်ႈၵႂႃႇ ၸဝ်ႈၶုၼ်ထုၼ်းဢူး လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ၊ လႆႈလပ်းတႃလိုမ်းမိူင်းၵႂႃႇယဝ်ႉ။ ၵမ်းၼႆႉ ဢၼ်ၶိုၼ်ႈမႃးတႅၼ်းတၢင် ၸဝ်ႈၶုၼ်ထုၼ်းဢူး မီးယူႇႁႃႉၼႆ မီးၶႃႈ၊ ၵူၺ်းၵႃႈ ဢမ်ႇၵိုင်ႇငၢင်ႇ။ ၵမ်းၼႆႉ ပေႃးဢမ်ႇၵိုင်ႇငၢင်ႇ ၵမ်းၼႆႉ မိူၼ်ၸိူင်ႉပႃႇတီႇႁူဝ်သိူဝ် ၵိုတ်းလိုဝ်ႈဝႆႉ၊ ၵမ်းၼႆႉ ဝႆႉပဵၼ်ပႃႇတီႇႁူဝ်သိူဝ်ၽိူၵ်ႇလုမ်းလုမ်းၼႆႉ ၼႂ်းမိူင်းတႆးႁိုဝ် ၼႂ်းၼႃႈတီႈၸိူဝ်းၼၼ်ႉ ဢၼ်ယၢမ်ႈလိူၵ်ႈတင်ႈၸိူဝ်းၼၼ်ႉၼႆႉ ႁဝ်းဢမ်ႇလႆႈၶႄႉၶဵင်ႇၵၼ်ၼႃႇ၊ ႁဝ်းမီးၽၵ်ႉၵၢၼ်မိူင်းဢၼ်လဵဝ်ဢႃႉ။ ၵမ်းၼႆႉ ႁဝ်းမီးၽၵ်ႉၵၢၼ်မိူင်းဢၼ်လဵဝ်၊ ၵမ်းၼႆႉ ၸုမ်းသိုၵ်းၵူႈၸုမ်းၸုမ်း ဢၼ်ယူႇၼႂ်းမိူင်းႁူမ်ႈတုမ် ဢၼ်ယူႇၼႂ်းမိူင်းတႆးႁဝ်းၶႃႈတင်းသဵင်ႈ ဢမ်ႇဝႃႈဝႃႉ ဢမ်ႇဝႃႈတႆး ဢမ်ႇဝႃႈလွႆ ဢမ်ႇဝႃႈၶႄႇ ၵူဝ်းၵၢင်ႉ ဢမ်ႇဝႃႈမူႇသိူဝ်း ဢမ်ႇဝႃႈလီႇသေႃး ဢမ်ႇဝႃႈပဢူဝ်း ၵမ်းၼႆႉ မႃး ႁဝ်းမႃးႁူမ်ႈမိုဝ်းၵၼ် ပိူဝ်ႈတႃႇတေလႆႈ ဢၼ်တီႈၼင်ႈၼႂ်းသၽႃးၼၼ်ႉ လၢႆၵေႃႉလၢႆၵေႃႉ တႃႇတေမႃးပဵၼ်ၽူႈၽၢႆႇဢၼ်ထတ်းသၢင် ၼိူဝ်လူင်ပွင်ၸိုင်ႈ ႁိုဝ် ဢမ်ႇၼၼ် ပဵၼ်ၽၢႆႇလူင်ပွင်ၸိုင်ႈၵမ်းသိုဝ်ႈ ဢၼ်ဝႃႈၼၼ်ႉ တေႁဵတ်းၸိူင်ႉႁိုဝ်ၼႆ ဢၼ်ၼႆႉ ႁဝ်းပီႈၼွင်ႉ လူဝ်ႇလႆႈမႃးဢုပ်ႇဢူဝ်းၵၼ်ၼေႃႈ။ ၵူၺ်းၵႃႈ တပ်ႉသိုၵ်းၽႂ်တပ်ႉသိုၵ်းမၼ်း တိုၵ်ႉၶတ်းၸႂ်တႃႇႁဵတ်းတႃႇပုၼ်ႈၽႂ်ပုၼ်ႈမၼ်းၵူၺ်း ပႆႇလႆႈႁဵတ်းတႃႇၵူၼ်းမိူင်းသေၸုမ်းၼႃႇ။ ဢၼ်ၼႆႉၶႃႈၼႃႇ ပေႃးႁဝ်းမႃးတူၺ်း ငဝ်းလၢႆးဢၼ်တီႈပဵၼ်ယူႇၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဢၢၼ်းလွၵ်ႇၸႂ်ႉလႄႈ လႅၼ်ၸႂ်ႉၵိၼ်ယူႇၼၼ်ႉၼႆႉ မီးၸုမ်းလဵဝ်ၵူၺ်းၶႃႈ။ ၸုမ်းလႂ်လႃႇၼႆ ၸုမ်း SSPP ၶူဝ်းၶဵဝ်ၶဝ် ဢၼ်လီမႆႈၸႂ်သေပိူၼ်ႈၶႃႈၼႆႉ။ SSPP ၶူဝ်းၶဵဝ်ၶႃႈၼႆႉ သမ်ႉဝႃႈ ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ယဝ်ႉၵေႃႈ ဢမ်ႇယွမ်းႁပ်ႉဝႃႈပဵၼ်ပျီႇသူႉၸိတ်ႉ တီႈငဝ်ႈၶၢမ်ႇပိုၼ်ႉ တီႈငဝ်ႈၶၢမ်ႇပိုၼ်ႉ သိုၵ်းပျီႇသူႉၸိတ်ႉ ဢၼ်ဝႃႈၼၼ်ႉ SSPP ပဵၼ်ၵေႃႉဢွၼ်ႁူဝ်တႄႇငဝ်ႈ ပွၵ်ႈပဵၼ်မႃးၶဝ် ဢမ်ႇၸႂ်ႈၸုမ်းသိုၵ်းလႂ်ၶႃႈၼႃႇ။ ပဵၼ်ၼႂ်းတပ်ႉၸုမ်းၼိုင်ႈ SSPP ဢၼ်ၵေႃႇတင်ႈတပ်ႉသိုၵ်းၶိုၼ်ႈမႃးႁေ ယွမ်းႁဵတ်းပဵၼ်ပျီႇသူႉၸိတ်ႉ တင်ႈတႄႇလိူမ်ႈၼပ်ႉ တင်ႈတႄႇလႂ်မႃးၼႆၼၼ်ႉ ႁဝ်းလႆႈႁၼ်ယဝ်ႉ။ ၵူၺ်းၵႃႈ SSPP ၼႆႉ ဢမ်ႇယွမ်းႁပ်ႉတူဝ်ၸဝ်ႈၵဝ်ႇဝႃႈ ပဵၼ်ပျီႇသူႉၸိတ်ႉ ၵႃႈၼၼ်ႉၵူၺ်း။ ၼႂ်းငဝ်းလၢႆးဢၼ်ပိူင်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ၵၢၼ်တႆး ႁဝ်းသမ်ႉၵႂႃႇဢဝ်လုၵ်ႈၶိုင်ႈမၢၼ်ႈမႃးႁဵတ်း ၽူႈဢွၼ်ႁူဝ်တႆး၊ ႁမ်ႉၽူႈဢွၼ်ႁူဝ်တႆးၼႆႉ သမ်ႉၵႂႃႇႁပ်ႉဢဝ်ၶေႃႈၸီႉသင်ႇ တီႈၸၢဝ်းၶိူဝ်းၼၼ်ႉၼႆႉ ၶိုၼ်းမႃးပေႉၵိၼ်တႆး ၼႂ်းဝၼ်းမိူဝ်ႈၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼၼ်။ တႃႇႁဝ်းၶႃႈတေၽွမ်ႉႁူမ်ႈၵၼ်၊ တႃႇႁဝ်းၶႃႈတေလႆႈၸႂ်ၵၼ်၊ တႃႇႁဝ်းၶႃႈတေမႃးၽွမ်ႉပဵၼ်သဵင်လဵဝ်ၵၼ်ႁေ ႁဵတ်းၼင်ႇပိူၼ်ႈၼၼ်ႉ ႁဝ်းတေႁဵတ်းၸိူင်ႉႁိုဝ်။ ပေႃးဝႃႈၵူၼ်းမိူင်းတေႁဵတ်းတႄႉတႄႉၼႆ ဢမ်ႇၸၢင်ႈႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇ ႁမ်ႉဢဝ်ႁူမ်ႇလူမ်ႈပၼ် ၸုမ်းမေႃလွၵ်ႇမေႃလႅၼ် ၼႂ်းမိူင်းတႆးႁဝ်းၶႃႈလႄႈ ႁဵတ်းပဵၼ်ၵူၼ်းယိပ်းၵွင်ႈၵၢင်ႇၼၼ်ႉ ပဵၼ်ၸဝ်ႈၶွင်ႁူင်းတူမ်ႈယႃႈ ၸႃႉၵႂႃႇၸိူဝ်းၼႆႉလႄႈ ၵူၼ်းမိူင်းတေဢွၼ်ႁူဝ်ထူဝ်းၼႃႈ ႁဵတ်းတႄႉတႄႉဢမ်ႇလႆႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢမ်ႇမီးၵွင်ႈ ၵူၼ်းမိူင်းဢမ်ႇမီးၵၢင်ႇၶႃႈၼႃႇ၊ ၵူၼ်းမိူင်းဢမ်ႇမီးၵွင်ႈ ၵူၼ်းမိူင်းဢမ်ႇမီးၵၢင်ႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်တီႈၼႆႉၵေႃႈ ၶႃႈဢွၵ်ႇမႃးလၢတ်ႈၼႆႉ ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်းလီလီၶႃႈ။ ဢၼ်တီႈႁဝ်းၶႃႈဢမ်ႇႁူမ်ႈၵၼ်လႆႈ ဢၼ်တီႈႁဝ်းၶႃႈတဵၵ်းၶတ်းၶႅင်ႈၵတ်းၶႃၵၼ်ယူႇၼႆႉ မၼ်းပဵၼ်လွင်ႈလၢႆးပၢႆးမၢၵ်ႈမီး ၽူႈဢွၼ်ႁူဝ်ဝႆႉၶႃႈ။ ဢမ်ႇၸႂ်ႈလုၵ်ႈၼွင်ႉတပႄး ဢမ်ႇၽွမ်ႉတႃႇတေႁဵတ်းၸွမ်းၽူႈဢွၼ်ႁူဝ် ဢမ်ႇၸႂ်ႈ။ ၵူၺ်းၵႃႈ ၽူႈဢွၼ်ႁူဝ်ၼၼ်ႉ ဢဝ်လွၵ်းလၢႆးပၢႆးမၢၵ်ႈမီး တူဝ်ၸဝ်ႈၵဝ်ႇပဵၼ်ယႂ်ႇ လိုမ်းပႅတ်ႈလုၵ်ႈၼွင်ႉတပႄးဢေႃႈ ၼႃႈ။ လိုမ်းပႅတ်ႈလုၵ်ႈၼွင်ႉတပႄး ၵမ်းၼႆႉ တပႄးၵိၼ်သင်ၵေႃႈယဝ်ႉ ဢမ်ႇလႆႈၵိၼ်သင်ၵေႃႈယဝ်ႉ ၶဝ်တိုၼ်းတူၺ်းႁၼ်ၼေႃႈၼႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းလူင် ၵိၼ်ၵျေႃႇလေႃႇၵေႃႈ ၵၼ်ၼိူဝ်ၽိူၼ်ၼႆႉ ဢုပ်ႇၶုၼ်ႉၶူဝ်ၵၼ်ယူႇၼႃႈ။ လုၵ်ႈၼွင်ႉတပႄးၶႃႈၼေႃႈ ၵိၼ်သင်ၶႃႈ၊ ၵိၼ်ၼိူဝ်တွင် ၼွၼ်းၼိူဝ်လိၼ်ၶႃႈ။ ပဵၼ်ၸိူင်ႉၼႆလႄႈ ၵၢၼ်မိူင်းတႆးႁဝ်းၶႃႈ ၵၢၼ်ၸိူဝ်ႉၸၢတ်ႈတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ မၼ်းထိုင်လႆႈဢၼ်ဝၼ်း ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈၼႃႈ၊ ၶိုၼ်းဝူၼ်ႉတူၺ်းလီလီ လွင်ႈတၢင်းၵၢၼ်ၸိူဝ်းၼႆႉ ထုၵ်ႇႁိုဝ်ၽိတ်းၼႆ ၶိုၼ်းဝူၼ်ႉၵၼ်တူၺ်းလီလီ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႃႈႁဝ်းႁူႉႁၼ်ၸွတ်ႇထဵင်ၵူႈတီႈၼႆ ဢမ်ႇၸႂ်ႈၶႃႈၼႃႈ၊ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းလၢတ်ႈဢွၵ်ႇမႃးၵူၺ်း ဢမ်ႇၸႂ်ႈၵေႃႉဢဝ်ၶၢဝ်ႇ ပဵၼ်ၵူၼ်းပိုၼ်ၶၢဝ်ႇၵူၺ်းၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇမိူင်းတႆးပွတ်းႁွင်ႇၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ၵေႃႈ ပိုၼ်ၽႄႈၵေႃႈ ပဵၼ်ၸၢႆးတႆးထိူၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈမိပ်ႇဢီး သိုၵ်းလွႆ TNLA ထႅင်ႈ။ ဢၼ်ၼႆႉၵေႃႈ ပူၼ်ႉမႃးလၢႆဝၼ်းယဝ်ႉၶႃႈၼေႃႈ။ ထႅင်ႈ သိုၵ်းမၢၼ်ႈဢမ်ႇပၼ်ၵူၼ်းၸၢဝ်းၶိူဝ်းတဢၢင်း ဢၼ်လုၵ်ႉမိူင်းၵုတ်ႈ လတ်းၽၢၼ်ႇၶဝ်ႈၸူးတၢင်းဝဵင်းၵျွၵ်ႉမႄး ဝၼ်းထီႉ 11 11 လိူၼ် ပီ 2025 သွင်သီႇ သိုၵ်းမၢၼ်ႈဢမ်ႇပၼ်ၶႂၢင်ႉၵူၼ်း ၸၢဝ်းၶိူဝ်းတဢၢင်း ဢၼ်လုၵ်ႉတၢင်းဝဵင်းမိူင်းၵုတ်ႈ ဢၼ်တပ်ႉသိုၵ်းလွႆ TNLA လႄႈ PDF ၶဝ်ၵုမ်းၵမ်ဝႆႉၼၼ်ႉ လတ်းၽၢၼ်ႇၵႂႃႇမႃးတၢင်းဝဵင်းၵျွၵ်ႉမႄးၼႆ ၵူၼ်းႁူႉလွင်ႈၼႆႉ ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၵူၼ်းၶီႇလူတ်ႉၶိူင်ႈ ဢၼ်လုၵ်ႉတၢင်းမိူင်းၵုတ်ႈ ဢၼ်ဢွၵ်ႇတၢင်းမႃးၼၼ်ႉ ၺႃးသိုၵ်းမၢၼ်ႈ ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇ ၵွၼ်ႇတေထိုင်ဝဵင်းၵျွၵ်ႉမႄးၼၼ်ႉ ၵူတ်ႇထတ်းတူၺ်း ဝႂ်ၵပ်းတူဝ်မၢတ်ႈပုင်ႇတိၼ်သေယဝ်ႉ ပေႃးႁူႉဝႃႈပဵၼ်ၸၢဝ်းၶိူဝ်းတဢၢင်းႁိုဝ်လွႆၼႆ ၶဝ်ဢမ်ႇပၼ်လတ်းၽၢၼ်ႇ ၶဝ်ဢမ်ႇပၼ်လတ်းၽၢၼ်ႇၶၢမ်ႈလႄႈ လႆႈဝၢႆႇႁူဝ်ပွၵ်ႈၶိုၼ်းဝႃႈၼႆ။ ၵူၼ်းဢွၵ်ႇတၢင်းသေ တူဝ်ထူပ်းၵေႃႉၼိုင်ႈလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸႂ်ႈၶႃႈဢေႃႈ ၶဝ်ယွၼ်းထတ်းတူၺ်းမၢႆၽၢင်မၢတ်ႈပုင်ႇတိၼ်ယဝ်ႉသေ ပေႃးႁူႉဝႃႈ ပဵၼ်တဢၢင်းႁိုဝ်လွႆ ၶဝ်ၸႂ်ႉႁႂ်ႈဝၢႆႇၼႃႈပွၵ်ႈၶိုၼ်းၵမ်းလဵဝ်။ လူတ်ႉၵႃးဢၼ်မႃးၼၼ်ႉၵေႃႈ ၶဝ်ၵူတ်ႇထတ်းတူၺ်းမူတ်း ပေႃးဝႃႈပဵၼ်တဢၢင်းႁိုဝ်လွႆၼႆတႄႉ တိုၼ်းဢမ်ႇၸၢင်ႈသိုပ်ႇၵႂႃႇလႆႈ။ လူတ်ႉၵႃးဢၼ်ဢမ်ႇမီးဝႂ်ၵပ်းၵၢႆႇၵၼ်တင်း တဢၢင်းပလွင်ၶဝ်ၼၼ်ႉတႄႉ ပၼ်ပူၼ်ႉၵႂႃႇယူႇ။ ပေႃးမီးဝႂ်ဢၼ်ယူႇၼႂ်းပိုၼ်ႉတီႈပလွင် TNLA လႄႈ ဝႂ်ဢၼ်သိုၵ်းတဢၢင်းပလွင် TNLA ၶဝ်ႁဵတ်းပၼ်ၼၼ်ႉ ပေႃးၼႆတႄႉ ၵႂႃႇတၢင်းသဵၼ်ႈတၢင်းသူၺ်ႇပူဝ်ႇၼၼ်ႉ တေငၢႆႈလိူဝ်ယူႇၶႃႈ။ ဝႃႈၼႆယဝ်ႉ။ ၵူၼ်းမိူင်း မိူင်းၵုတ်ႈသီႇၵေႃႉၵေႃႈ ယွၼ်ႉပဵၼ်ၵူၼ်းယိပ်းဝႂ်ၸၢဝ်းပလွင် တီႈဢၼ် TNLA ၶဝ်ၵုမ်းၵမ် TNLA ၶဝ်ၵုမ်းၵမ် ၶဝ်ႁဵတ်းပၼ်ဝႂ်ၼၼ်ႉလႄႈ သိုၵ်းမၢၼ်ႈၶဝ်ၸႂ်ႉဝၢႆႇပွၵ်ႈမိူဝ်းၶိုၼ်းၼႆ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မွၵ်ႈ 4 ဝၼ်းၵူၺ်း မွၵ်ႈ 4 ဝၼ်းထိုင် 5 ဝၼ်း ပူၼ်ႉမႃးၼႆႉၵူၺ်း ၵူၼ်းသီႇၵေႃႉ ဢၼ်ၵႂႃႇၺႃးသိုၵ်းမၢၼ်ႈ ဢၼ်ပႂ်ႉဝႆႉတီႈၵဵတ်ႉၼၼ်ႉ ၸႂ်ႉပွၵ်ႈမိူဝ်းၵမ်းလဵဝ် ၽိူဝ်ႇၶဝ်ထတ်းတူၺ်းမၢႆၽၢင်သေ လႆႈႁူႉဝႃႈ ပဵၼ်ၸၢဝ်းၶိူဝ်းပလွင် TNLA ၶဝ်ၵုမ်းၵမ် ဢမ်ႇပၼ်လတ်းၽၢၼ်ႇ ၶဝ်ၸႂ်ႉပွၵ်ႈမိူဝ်းၶိုၼ်း ႁဵတ်းၼၼ်ဢေႃႈ။ ဢမ်ႇၸႂ်ႈဝႃႈ ပဵၼ်ပလွင်မိူင်းၵုတ်ႈၵူၺ်း ပလွင်တၢင်ႇၸႄႈဝဵင်းၵေႃႈ တိုၼ်းဢမ်ႇလႆႈၶႃႈ ဝႃႈၼႆ။ တီႈၵဵတ်ႉလၢၼ်ႇ ဝႅတ်ႉဝမ်ႇ ၵဵတ်ႉဝမ်ႇၼႆၶႃႈၼေႃႈ ၵဵတ်ႉဝုၼ်ႇ ဢၼ်မီးၼႂ်းၵႄႈပၢင်ဢူးလူင် လႄႈ ၼွင်ၶဵဝ် ၼႂ်းၸိုင်ႈတႆးပွတ်းႁွင်ႇၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် ၵူတ်ႇထတ်းႁၢဝ်ႈႁႅင်းသေ ဢၼ် ၵူတ်ႇထတ်းႁၢဝ်ႈႁႅင်းသေ ဢၼ်ၵႃႈမီးလွၵ်း ၸႅၵ်ႇၽႄၸၢဝ်းၶိူဝ်းၼႆႉ မီးလွၵ်းၸၢဝ်းၶိူဝ်း ၸႅၵ်ႇၽႄၸၢဝ်းၶိူဝ်းဝႆႉသေ ၸင်ႇပၼ်လတ်းၽၢၼ်ႇၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၵဵတ်ႉလၢၼ်ႇ 16 လၵ်း တၢင်းၶဝ်ႈဝဵင်းပၢင်ဢူးလူင်ၼၼ်ႉၵေႃႈ ၶဝ်ပိုတ်ႇတူၺ်းထူင်လုၵ်ႈၼိုင်ႈသေ ထတ်းၸႅတ်ႈ ထၢမ်ယွႆႈထၢမ်ယၢမ်းႁႅင်းၼႃႇ လႆႈႁူႉၼင်ႇၼႆ။ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇၽူင်းၵျေႃႇ ပဵၼ်ၵူၼ်းလႅတ်းသႅဝ်းၵေႃႉၼိုင်ႈလႄႈ တေႁဵတ်းၸိူင်ႉႁိုဝ်ႁႂ်ႈမၼ်းပဵၼ်မႃး၊ တေႁဵတ်းၸိူင်ႉႁိုဝ်ႁႂ်ႈၵူၼ်းမိူင်းပေႃးလႆႈယူႇၵတ်းယူႇယဵၼ် ဢမ်ႇပဵၼ်ၶဵၼ် ပုၼ်ႈတႃႇၵူၼ်းမိူင်းၼၼ်ႉၼႆ ပဵၼ်တႃႇၽူင်းၵျေႃႇ ဢွၼ်ႁူဝ်ထူဝ်းၼႃႈႁဵတ်းပဵၼ်ၸႂ်ၶႂ်ႈ။ တၢင်းႁၢႆႉဢၼ်ဝႃႈၼႆႉ မၼ်းမီးၵၼ်ၵူႈၵေႃႉ ၵူၺ်းၵႃႈဝႃႈ တၢင်းႁၢႆႉဢၼ်တေမီးယူႇၼၼ်ႉ ၸင်ႇပဵၼ်မႃးလႆႈၼႄႇၼႆ ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ ၵေႃႉသိုၵ်းၵေႃႉႁၢၼ် SSPP SSA ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 11 လိူၼ် ပီ 2025။ ၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈ ၸႄႈဝဵင်းမၢႆ 26 သီႇပေႃႉ၊ ၸႄႈဝဵင်းမၢႆ 35 လွၵ်ႉၸွၵ်ႉ သွင်ဢွင်ႈတီႈၼၼ်ႉ လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 15 ဝၼ်း တေႃႇထိုင် 17 ဝၼ်းၼၼ်ႉ ၼႂ်းၶၢဝ်းတၢင်း 3 ဝၼ်း ၼႂ်းၶၢဝ်းတၢင်း 3 ဝၼ်းၼၼ်ႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP SSA လႆႈၸွႆႈထႅမ် ပၢတ်ႇၶဝ်ႈပၼ် လုင်းသေႃး ပႃႈၶႄႇ လုင်းဝိသႃႇ ပႃႈပွႆး လုင်းသု ပႃႈပႃး တီႈဝၢၼ်ႈလူင် မိူင်းယွၼ်း ဢိူင်ႇမိူင်းယွၼ်း ၸႄႈဝဵင်းမၢႆ 35 လွၵ်ႉၸွၵ်ႉၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 11 ဝၼ်း တေႃႇထိုင် 13 ဝၼ်းၼၼ်ႉ ၼႂ်းၶၢဝ်းတၢင်း 3 ဝၼ်းၼၼ်ႉၵေႃႈ ၵေႃႉသိုၵ်းၵေႃႉႁၢၼ် လႆႈၵႂႃႇၸွႆႈထႅမ်တႃႇ တေႃႉၶဝ်ႈ ပုမ်ၶဝ်ႈပၼ် လုင်းၸၢမ်ႇ ပႃႈသူၺ်ႇ ဝၢၼ်ႈၶၢႆးဢၢၼ် ဢိူင်ႇဝၢၼ်ႈၸိင်ႇ ၸႄႈဝဵင်းမၢႆ 26 သီႇပေႃႉၼၼ်ႉ ၼႆယူႇယဝ်ႉ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼိုင်ႈၼၼ်ႉ ဢိင်ၼိူဝ်လွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇ ၵူႈၼႃႈတီႈပၼ်သေ မိူၼ်ၼင်ႇၵၢၼ်ႁႆႈၼႃးသူၼ် ဢိၵ်ႇပႃးလွင်ႈႁူမ်ႇလူမ်ႈ လွၵ်းလၢႆးပၢႆးပိင်ႇၺႃႇ ပၢႆးသႃႇသၼႃႇ ပၢႆးယူႇလီ သဵၼ်ႈတႃႈသၢႆတၢင်း လွင်ႈႁုၼ်ႈမႂ်ႇၶိုၼ်ႈယႂ်ႇ ၼႂ်းၼႃႈတီႈ ပေႃးတေတိူဝ်းတွၼ်းၶႅမ်ႉလႅပ်ႈမႃးၼၼ်ႉ ၶႅမ်ႉလႅပ်ႈမႃးၼၼ်ႉ တီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တိုၵ်ႉသိုပ်ႇၶိုင်ပွင်ၵႂႃႇ ၸွမ်းၼင်ႇငဝ်းလၢႆးၵၢၼ်သိုၵ်း ၸွမ်းၼင်ႇငဝ်းလၢႆးၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ဝႆႉၼၼ်ႉ ၵမ်ႉၶၵ်ႉၶၵ်ႉယူႇယဝ်ႉ။ ဢၼ်တီႈတၢင်းၼိူဝ်ၼႆႉတႄႉ ၶႃႈႁဝ်းဢမ်ႇလႆႈသႄႉၶႃႈၼေႃႈ။ ၵူၺ်းၵႃႈ ဢၼ်တီႈဝႃႈ ဢၼ်ၶႃႈႁဝ်းထတ်းႁၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇႁဵတ်းလႆႈလႄႈ တႅမ်ႈတၢင်ႇပႃးယူႇ ၵူႈဢၼ်ဢၼ်ၼၼ်ႉၼႆၶႃႈၼေႃႈ။ ၵူႈႁူဝ်ၶေႃႈၶၢဝ်ႇၼၼ်ႉၼႆ မၼ်းမီးယူႇၶႃႈ။ ဢၼ်ၼႆႉ ၶႃႈႁဝ်းတေမႃးၼႄၶႃႈၼေႃႈ။ ၵၢၼ်သူၼ်ႁႆႈၼႃး ဢိၵ်ႇပႃးလွင်ႈႁူမ်ႇလူမ်ႈၼႆၶႃႈၼေႃႈ။ လွင်ႈႁူမ်ႇလူမ်ႈၼႆႉ SSPP ႁဝ်းၶႃႈ ဢမ်ႇလႆႈဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈလႂ်။ ဢမ်ႇဝႃႈၼႂ်းၼႃႈတီႈသူၸဝ်ႈၵုမ်းၵမ် ႁွတ်ႈထိုင်တီႈလႂ်ၼႆ လွင်ႈဢဝ်ႁူမ်ႇလူမ်ႈလႄႈ လွင်ႈတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢမ်ႇပႆႇမီး။ ဢၼ်ၼႆႉ သင်သူၸဝ်ႈႁဵတ်းလႆႈ ၸွမ်းၼင်ႇမိူၼ်ၸိူင်ႉၼင်ႇ လိၵ်ႈပိုၼ်ၶၢဝ်ႇသူၸဝ်ႈၼႆႉၼႆ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉ ပဵၼ်ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉ။ လွင်ႈတၢင်းဢၼ်လီတႄႉ ၶႃႈႁဝ်းဝူၼ်ႉဝႃႈ တေပဵၼ်မႃးလႆႈယူႇ။ ၵူၺ်းၵႃႈဝႃႈ မၼ်းပႆႇၵိုင်ႇလီ ဢၼ်လွင်ႈဝႃႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ဢၼ်ဝႃႈၼၼ်ႉ ပဵၼ်ၼႂ်းၼႃႈတီႈလႂ် ယဝ်ႉၸႄႈဝဵင်းလႂ် ဢၼ်ဝႃႈၼၼ်ႉ ၶႂ်ႈႁႂ်ႈ ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ႁဝ်းၶဝ် လၢတ်ႈဢၼ်သိုဝ်ႈသိုဝ်ႈၶႃႈ။ ၵူၺ်းၵႃႈ ဢၼ်ၵေႃႉတႅမ်ႈတၢင်ႇၶၢဝ်ႇ SSPP Info ၼႆႉ ဢမ်ႇႁူႉဝႃႈပဵၼ်ၵူၼ်းမိူင်းႁႃႉ ၵူၼ်းသိုၵ်းၼႆ ဢမ်ႇယၢမ်ႈႁူႉလႆႈသေပွၵ်ႈၶႃႈၼေႃႈ။ ဢမ်ႇယၢမ်ႈႁူႉဝႃႈပဵၼ်ၵူၼ်းၼႂ်းတပ်ႉသိုၵ်း SSPP ႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ SSPP ႁဝ်းၶဝ် လႆႈတၢင်ႇလိၵ်ႈမၢၼ်ႈ ၽၢႆႇၶၢဝ်ႇမၢၼ်ႈ မိူၼ်ၸိူင်ႉၼင်ႇ ၽၢႆႇတႆးၼႆႉ တႅမ်ႈတၢင်ႇလူင်းဝႆႉၵမ်းလိုၼ်း လႄႈ တႅမ်ႈတၢင်ႇဝႆႉပၼ်ၽၢႆႇမၢၼ်ႈ ဢွၼ်တၢင်း ဢၼ်ဝႃႈၼၼ်ႉ ႁဝ်းၵေႃႈလႆႈႁူႉႁၼ်ဝႃႈ ၽၢႆႇ SSPP ႁဝ်းၶႃႈၼၼ်ႉ ပဵၼ်ဢီႈသင်ၶႃႈလႃႇ ပဵၼ်ၸုမ်းပျီႇသူႉၸိတ်ႉ လႆႈႁူဝ်ပၢၵ်ႇတဵမ်လႄႈ ပဵၼ်မႃးႁိုင်ယဝ်ႉလႄႈ ဢမ်ႇယွမ်းႁပ်ႉ။ မိူၼ်ၸိူင်ႉၼင်ႇဝႃႈ ၼႂ်းလိၵ်ႈပိုၼ်ၶၢဝ်ႇၼႆႉ ဢၼ်ၼႆႉၼႆႉ ဢမ်ႇလူဝ်ႇလႆႈပိုၼ်ၽၢဝ်ႇဝႆႉပၼ်ၽၢႆႇမၢၼ်ႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ဢၼ်တူဝ်ယႃႉလႄႈ ၽူႈၶဵၼ်ႁဝ်းၼၼ်ႉ ပဵၼ်မၢၼ်ႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶဝ်တေဢဝ် ၶေႃႈပိုၼ်ၽၢဝ်ႇ ဢၼ် SSPP ႁဝ်းၶဝ်တႅမ်ႈတၢင်ႇၼႆႉသေ တေၵႂႃႇႁဵတ်းၶၢဝ်ႇပွမ် ၸူမ်တီၼႂ်းမုၵ်ႉၸုမ်းတႆးႁဝ်းၶႃႈၵေႃႈ ပဵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပၼ်တၢင်းႁၼ်ထိုင်ဢႃႈ။ ဢမ်ႇၸႂ်ႈၵူၼ်းလႅတ်းၵေႃႈ ႁူႉၵႃႈတေလႆႈမေႃထတ်းသၢင် ၼိူဝ်ၵၢၼ်ဝၢၼ်ႈၵၢၼ်မိူင်း ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ သင်ဝႃႈလႆႈလၢတ်ႈၽိတ်းၵႂႃႇၼႆၵေႃႈ ယွၼ်းၼွမ်းယွၼ်းၵၼ်ႇတေႃးၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 11 လိူၼ် ပီ 2025 ၼၼ်ႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇဢုပ်ႉပိူင်ႇပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶုတ်းလုၵ်းပႅတ်ႈ ယုၵ်းယၵ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ပေႃႈမႄႈပီႈၼွင်ႉၵူၼ်းမိူင်းတႆးလွတ်ႈလႅဝ်း ဝၼ်းထီႉ 18 11 လိူၼ် ပီ 2025။ မိူဝ်ႈၼႂ်းဝၼ်းထီႉ 17 11 လိူၼ် ပီ 2025 ၽၢႆႇဢုပ်ႉပိူင်ႇပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွႆႈထႅမ်ၵၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ၶုတ်းလုၵ်းပႅတ်ႈ ယုၵ်းယၵ်း ၶုတ်းလုၵ်းပႅတ်ႈ ယုၵ်းယၵ်း တီႈဝၢၼ်ႈၵုင်းၵႅင်း ဝၢၼ်ႈၶၢႆး ဝၢၼ်ႈၵေးႁၢတ်ႇ ၸႄႈဝဵင်းမိူင်းပၼ်ႇ။ တီႈၼႂ်းၸႄႈဝဵင်းမိူင်းပၼ်ႇၼႆႉ မီးၽူႈမီးပုၼ်ႈၽွၼ်း ၽူႈမီးပုၼ်ႈၽွၼ်း လူင်ပွင်ၸိုင်ႈၽၢႆႇလႂ်ၵေႃႈ ပႆႇမႃးဢွၼ်ၶုတ်း ပႆႇမႃးၶုတ်းပၼ် လုၵ်းယုၵ်းယၵ်း လုၵ်းယုၵ်းယၵ်း ပဵၼ်တီႈပဵၼ်တၢင်း ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇမီးတီႈတေပႅတ်ႈယုၵ်းယၵ်းသေ ဢွၼ်ၵၼ်ပႅတ်ႈမၢၵ်ႇပႅတ်ႈမိူဝ် ၸွမ်းလဝ်ႈ ၸွမ်းယုမ်ႈ ၸွမ်းႁိမ်းၽင်ႇၶၢင်ႈတၢင်းလႄႈ ယူႇတီႈၽၢႆႇဢုပ်ႉပိူင်ႇပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸင်ႇလႆႈပၼ်ၵႂၢမ်းႁူႉ ပေႃႈမႄႈပီႈၼွင်ႉၵူၼ်းမိူင်း ၵဵဝ်ႇလူၺ်ႈလွင်ႈပႅတ်ႈယုၵ်းယၵ်း ႁႂ်ႈပဵၼ်တီႈပဵၼ်တၢင်း ၼင်ႇႁိုဝ်ဝၢၼ်ႈမူတ်း ဝၢၼ်ႈဝဵင်းမူတ်းသႂ်လီ လႄႈ ႁၢင်ႇၵႆတၢင်းပဵၼ် ယွၼ်ႉလူၺ်ႈၵွင်ႉယုၵ်းယၵ်း ၼင်ႇႁိုဝ်ပေႃႈမႄႈၵူၼ်းမိူင်း တေၸၢင်ႈပႅတ်ႈယုၵ်းယၵ်း လႆႈငၢႆႈလူမ် ဢိၵ်ႇတင်း မီးပၵ်းပိူင် ၵဵဝ်ႇၵၼ်ပႅတ်ႈယုၵ်းယၵ်းၼႆသေ ယူႇတီႈၽၢႆႇဢုပ်ႉပိူင်ႇ ပိုၼ်ႉတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၸင်ႇလႆႈၶုတ်းလုၵ်း ပႅတ်ႈယုၵ်းယၵ်း ၽၢႆႇႁွင်ႇဝဵင်း ၼိုင်ႈလုၵ်ႈ လႄႈ ၽၢႆႇၸၢၼ်းဝဵင်း သွင်လုၵ်ႈ ၼႆယူႇယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 11 လိူၼ် ပီ 2025။ ဢၼ်ၼႆႉၵေႃႈ ပဵၼ်ဢၼ်လီငိၼ်းၸူမ်းယုၵ်ႉယွင်ႈ ၽၢႆႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈတပ်ႉသိုၵ်း။ ၵူၺ်းၵႃႈ ယႃႇပေဢဝ် ႁႂ်ႈမၼ်းပူၼ်ႉလူၼ်ႉလိူဝ်ၼႃႇ ဢလႃး မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇ SSPP ႁဝ်းၶႃႈ တႅမ်ႈတၢင်ႇၼၼ်ႉၶႃႈၼႃႇၼေႃႈ။ တႅမ်ႈတၢင်ႇၼၼ်ႉၶႃႈၼေႃႈ။ မၼ်းၽၢႆႇဢုပ်ႉပိူင်ႇလႄႈ ဢဝ်ႁူမ်ႇလူမ်ႈၼၼ်ႉ ပႆႇမီး ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းတႄႉတႄႉလႄႈ သမ်ႉဝႃႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼႆ ဢၼ်ၼၼ်ႉ ၶႂ်ႈပၼ်တၢင်းႁၼ်ထိုင်ဢိတ်းၼိုင်ႈဝႆႉၼင်ႇၵဝ်ႇၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်ပီႈၼွင်ႉၵူၼ်းမိူင်းၶဝ် ႁႂ်ႈလႆႈထွမ်ႇလႆႈငိၼ်းၵၼ်ၵႂႃႇ။ သင်ဝႃႈမီးတီႈၽိတ်း ႁိုဝ် မီးတီႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ပၼ်တၢင်းႁၼ်ထိုင်မႃး။ ၶႃႈႁဝ်းၸၢႆးဝၼ်းၵေႃႈ ၽွမ်ႉတႃႇတေယွၼ်းၼွမ်းလႄႈ ယွၼ်းၵၼ်တေႃးသူၸဝ်ႈၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။